မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ ၼႂ်းဝၼ်းထီႉ 22 လိူၼ်ထူၼ်ႈ 11 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ၊ ၼႂ်းဝၼ်းဢႃးတိတ်ႉၼႆႉၼေႃႈ ၶၢဝ်းယၢမ်း 9 မူင်းၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးႁူပ်ႉၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မီးၶၢဝ်းယၢမ်းတေႃႇတၼ်းၼႆႉၼေႃႈ ၵေႃႈမႃးဢုပ်ႇမႃးလၢတ်ႈ မႃးတိုၵ်းသွၼ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈပေႃးမႃးႁဵၼ်းႁူႉ ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ။ ပေႃးတေမီးၵူၼ်းဢၼ်ၵတ်ႉၶႅၼ်ႇ လူင်ႉလႅၼ်ႇလွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ်ၼမ်ၼမ်ၶႃႈ။ ၼိုင်ႈၼမ်ၼိုင်ႈလီၼႆႉၼေႃႈ ၵူၼ်းမီးတၢင်းႁူႉ ၵူၼ်းမီးပိင်ႇၺႃႇ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ပီႈႁူႉၼိုင်ႈ ၼွင်ႉႁူႉသွင်ၼႆႉၼေႃႈ။ ဢၼ်ၼႆႉႁဝ်းၶႃႈ လူဝ်ႇလႆႈဢွၼ်ၵၼ်ႁဵၼ်းႁူႉၼမ်ၼမ်ၶႃႈ။ ၵွပ်ႈဝႃႈ မိူဝ်ႈၵွၼ်ႇပူၼ်ႉမႃး ၶၢဝ်းတၢင်း 70 ပီပၢႆၼၼ်ႉၼႆႉၼေႃႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆး လႄႈ ပီႈၼွင်ႉၸၢဝ်းၶိူဝ်းၼႆႉ တီႈယူႇၼႂ်းမိူင်းသၼ်လွႆၸိုင်ႈတႆး ဢမ်ႇပေႃးလႆႈမီးၶၢဝ်းယၢမ်းႁဵၼ်းႁူႉ ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ်ၼႆႉၼေႃႈ။ ၵွပ်ႈဝႃႈ ၵၢပ်ႈပၢၼ်ဝၢၼ်ႈမိူင်း မိူဝ်ႈၵွၼ်ႇလႄႈ တင်းဝၼ်းမိူဝ်ႈၼႆႉ ဢမ်ႇမိူၼ်ၵၼ်ၼႆႉၼေႃႈ။ ၵွပ်ႈဝႃႈ မိူဝ်ႈၵွၼ်ႇပူၼ်ႉမႃးၼၼ်ႉ သိုၵ်းမၢၼ်ႈၶဝ်ႁႄႉႁၢမ်ႈ ၵူႈၸိူဝ်ႉၵူႈလွင်ႈ ၵူႈလၢႆးၵေႃႈဝႃႈလႆႈၶႃႈ။ မၼ်းဢမ်ႇမိူၼ်ၼင်ႇယၢမ်းလဵဝ်ၼႆႉၼေႃႈ။ ယၢမ်းလဵဝ်တႄႉ ႁဝ်းၶႃႈတေလႆႈႁၼ်ဝႃႈ ၵူၼ်းမိူင်းႁဵတ်းသၢင်ႈၵႂႃႇလႆႈ ထၢင်ႇႁၢင်ႈ ၵမ်ႈၽွင်ႈယဝ်ႉၼႆႉၼေႃႈ၊ ၵူၺ်းဢမ်ႇပႆႇလႆႈတင်းမူတ်းၼႆႉၼေႃႈ။ ၵွပ်ႈၼၼ် ႁဝ်းၶႃႈၵေႃႈ ၼင်ႇၵႃႈႁဝ်းၶႃႈ ႁဵတ်းသၢင်ႈၵႂႃႇလႆႈၼၼ်ႉၵေႃႈ လႆႈဢွၼ်ၵၼ်ႁဵတ်းသၢင်ႈၵႂႃႇၼႆႉၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ယႃႇပႂ်ႉၶၢဝ်းယၢမ်းၼေႃႈ၊ ၶၢဝ်းယၢမ်း ဢမ်ႇပႂ်ႉႁဝ်းၶႃႈ။ ဢေႃႈၶႃႈ ၵေႃႈဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇတေ မီးၶလိပ်ႉဝီႇတီႇဢူဝ်ႇၼႆႉၼေႃႈ ဢၼ်ၸဝ်ႈႁူဝ်ပဝ်ႈလူင်ႁဝ်းၶႃႈ ၸဝ်ႈယွတ်ႈသိုၵ်းၼႆႉၼေႃႈ ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼႆႉၼေႃႈ။ ၵူၺ်း ဝီႇတီႇဢူဝ်ႇဢၼ်ၼၼ်ႉ တေယူႇတီႈထၢႆႈၶလိပ်ႉၼႆႉၼေႃႈ။ ႁဝ်းၶႃႈမႃးထွမ်ႇလၢႆးၵၢၼ်တိုၵ်းသွၼ်းဢွၼ်တၢင်းၵွၼ်ႇၼႆႉၼေႃႈ။ ၸင်ႇလႆႈၵႂႃႇတူၺ်း ဝီႇတီႇဢူဝ်ႇ မီးယူႇတီႈထၢႆႈၶလိပ်ႉၶႃႈ။ ၶႃႈလူင်းဝႆႉပၼ်တီႈထၢႆႈၶလိပ်ႉၼႆႉၼေႃႈ။ ၸဝ်ႈႁူဝ်ပဝ်ႈလူင်ႁဝ်းၶႃႈ ၸဝ်ႈယွတ်ႈသိုၵ်းၼႆႉၼေႃႈ ၵေႃႈလႆႈၵႂႃႇႁပ်ႉတၢင်းၸွႆႈထႅမ်တီႈ ပေႃႈမႄႈၵူၼ်းမိူင်းၶႃႈ မိူင်းၵွၵ်ႇၸိုင်ႈထႆးၼႆႉၼေႃႈ။ ဢၼ်ၼႆႉၵေႃႈ ၸွႆႈထႅမ်ပၼ်တပ်ႉသိုၵ်းၸိုင်ႈတႆးၶႃႈ RCSS ၼႆႉၼေႃႈ။ ဢၼ်ၼႆႉၵေႃႈ တူဝ်ပေႃႈလူင်ၶႃႈ ၸဝ်ႈယွတ်ႈသိုၵ်းမႃးႁပ်ႉ။ ဢေႃႈ ၶေႃႈၼိုင်ႈၶႃႈၼေႃႈ ၶူဝ်းတႃႇဢၼ်ပီႈၼွင်ႉတႆးႁၵ်ႉၸိူဝ်ႉႁၵ်ႉၸၢတ်ႈႁဝ်းၶဝ် ၶႂ်ႈၸွႆႈလိူဝ်တပ်ႉသိုၵ်းႁဝ်းလႄႈ ဢမ်ႇႁူႉတေၵႂႃႇၸွႆႈတီႈလႂ်။ မၢင်ၸိူဝ်းၵေႃႈ မီးၼမ်ႉၸႂ် လဵၵ်ႉၵေႇဢေႇမၢင် ဢမ်ႇပဵၼ်ၵွၼ်ႈယႂ်ႇ သမ်ႉၶႂ်ႈၸွႆႈလိူဝ်ႁဝ်းၶႃႈ။ ၸင်ႇႁဵတ်းတူႈႁွမ်ငိုၼ်း ပႂ်ႉႁပ်ႉၽွင်ၼမ်ႉၸႂ် ၽူႈၶႂ်ႈၸွႆႈၸၢတ်ႈ တမ်းဝႆႉတီႈဝတ်ႉမႂ်ႇၵျွင်းတႆး မိူင်းၵွၵ်ႇသေ ပိုတ်ႇပၼ်းၶျီးဝႆႉပၼ် တႃႇပီႈၼွင်ႉတႆး ၸိူဝ်းမီးၸႂ်ၶႂ်ႈၸွႆႈလိူဝ်ၸိူဝ်ႉၸၢတ်ႈ တင်းသဵင်ႈ ၸိူဝ်းၼၼ်ႉၶႃႈဢေႃႈ။ ၶေႃႈထီႉၼိုင်ႈ။ ၶေႃႈထီႉသွင် ႁဝ်းၶႃႈဢဝ်လွင်ႈတၢင်းၼႆႉ ပဵၼ်တီႈတင်ႈသေ တိုၵ်းသူၼ်းၸိူဝ်းပႆႇပွင်ႇၸႂ်ၼိူဝ်ၸိူဝ်ႉၸၢတ်ႈၼၼ်ႉ ႁႂ်ႈပေႃးပွင်ႇၸႂ်ၼိူဝ်ၸိူဝ်ႉၸၢတ်ႈ တိူဝ်းတွၼ်းမႃးထႅင်ႈ ဢၼ်ပဵၼ်လႆႈ ၵႃႈၼင်ႇပဵၼ်လႆႈၼႆၶႃႈဢေႃႈ။ ၶေႃႈထီႉသၢမ် ၽွၼ်းလီတီႈလႆႈမႃး ၵူၼ်းတင်းၼမ်ႁၼ်ဝႃႈ ပေႃးႁဝ်းၶႃႈသိုဝ်ႉပဵၼ်ယႃ တေလႆႈၵမ်ႉၸွႆႈ ၵေႃႉသိုၵ်းၵေႃႉႁၢၼ်ႁဝ်း လဵၵ်ႉယႂ်ႇၼုမ်ႇထဝ်ႈယိင်းၸၢႆးလႄႈ ၸွႆႈပႃးပေႃႈမႄႈၵူၼ်းမိူင်း ၼႂ်းမိူင်းတႆး မိူၼ်ႁဝ်းၶႃႈယၢမ်ႈႁၼ် ၸွမ်းပႅတ်ႉၸွမ်းလၢႆး ဢၼ်ၵေႃႉသိုၵ်းၵေႃႉႁၢၼ်ႁဝ်းၶဝ် မိူဝ်းၸွႆႈယုပ်ႈၸွႆႈယႃပၼ်ၵူၼ်းမိူင်းႁဝ်း ၸိူဝ်းၼၼ်ႉၵေႃႈ ပိူင်ၼိုင်ႈၶႃႈ။ ၶေႃႈထီႉသီႇ ပေႃးၵူႈတီႈပွင်ႇၸႂ် ၼႂ်းဝတ်ႉၼႂ်းၵျွင်းၼၼ်ႉ ပဵၼ်တီႈၵူၼ်းၶွၼ်ႇ ပဵၼ်တီႈလူႇတီႈတၢၼ်း ပဵၼ်တီႈဢွၼ်ၵၼ်ယွၼ်းသူး ၶႂ်ႈႁွတ်ႈၼိပ်ႉပၢၼ်ႇမိူင်းႁဝ်း သမ်ႉတိုၵ်ႉတုၵ်ႉၶ ပေႃးတၢင်ႇမိူၼ်မိူင်းငရၢႆး။ ပေႃးသင်ႇၶႃႇၸဝ်ႈၶဝ် ၸွႆႈလၢတ်ႈၸွႆႈႁေႃး ၵူၼ်းမိူင်းႁဝ်းၵေႃႈ တေယူႇယမ်။ ၵၢၼ်ပူၼ်ႉတုၵ်ႉၼၼ်ႉ လူဝ်ႇလႆႈၸွႆႈလိူဝ်ၸိူဝ်ႉၸၢတ်ႈ။ ပေႃးႁဝ်းၶႃႈလၢတ်ႈ မၼ်းဢမ်ႇပေႃးယမ်ၼႆလႄႈ ႁဝ်းၶႃႈထိုင်လႆႈဢဝ် တူႈႁွမ်ငိုၼ်းၸွႆႈၸၢတ်ႈႁဝ်းၶႃႈ တင်ႈဝႆႉၸွမ်းၵၢၼ်ၸွမ်းၵျွင်းသေ ပိုင်ႈသင်ႇၶႃႇၸဝ်ႈၶဝ် ၸွႆႈလၢတ်ႈၸွႆႈႁေႃး ႁႂ်ႈပေႃးပဵၼ်တူဝ်ယၢင်ႇၵႂႃႇတၢင်းၼႃႈ။ ပေႃးဝႃႈႁဵတ်းလႆႈၵူႈတီႈ ၽွၼ်းလီမၼ်း တေပဵၼ်ၵၢၼ်တႃႇၸွႆႈၸိူဝ်ႉၸၢတ်ႈတင်းၼိုင်ႈၼႆၶႃႈလႄႈ ၶေႃႈယိူင်းဢၢၼ်းႁဝ်းၶႃႈ မီးၸိူင်ႉၼၼ်သေ ၸင်ႇတေႁဵတ်းတူႈႁွမ်ငိုၼ်းၸွႆႈၸၢတ်ႈ တင်ႈဝႆႉတီႈဝတ်ႉမႂ်ႇၵျွင်းတႆးၼၼ်ႉၶႃႈဢေႃႈ။ ၵူၺ်းၵႃႈ မိူဝ်ႈၼႆႉ ဢၼ်ၸွႆႈမႃးၸိူဝ်းၼၼ်ႉတင်းသဵင်ႈ ၵမ်ႉၸၢႆးသႅင် သမ်ႉတေဢၢၼ်ႇၼႄလၢႆးၵၢၼ်ၼႄ ဢၼ်တီႈၸွႆႈမႃးၼႆႉၼႆႉ ႁဝ်းၶႃႈမီးပီႈၼွင်ႉတီႈၵႆ ဢမ်ႇဝႃႈၵုင်းထဵပ်ႈဝႆႉၶႃႈၼႃႇ၊ ပီႈၼွင်ႉႁဵင်တႅၵ်ႇ ပီႈၼွင်ႉတၢင်းၵူၼ်းမိူင်းတႆးၵေႃႈမီး တၢင်းၽူႇၵဵတ်ႇၵေႃႈမီး ဢၼ်ၼၼ်ႉဢူၼ်းၶဝ်ႈမႃးတၢင်းမၼ်းၶျီးႁဝ်းၶႃႈ ၸိူဝ်းၼၼ်ႉၼႆၵေႃႈ ႁဝ်းၶႃႈတေဢဝ်မႃးလူင်းၵၼ် ၼိုင်ႈပွၵ်ႈၼႆႉ ဢၼ်ႁဝ်းၶႃႈလႆႈမႃး ႁဝ်းၶႃႈယိူင်းဢၢၼ်းဝႃႈ ႁႂ်ႈပဵၼ်ယႃႈ။ ၵူၺ်းၵႃႈ ၵမ်ႈၽွင်ႈသမ်ႉ ယွၼ်းပၼ်တၢင်းႁၼ်ထိုင်ဝႃႈ ၶႂ်ႈပဵၼ်ဢႃႁၢၼ်ၵၢၼ်ၵိၼ် တပ်ႉသိုၵ်းႁဝ်းၽွင်ႈၼႆလႄႈ ဢၼ်ၸိူဝ်းၼၼ်ႉၵေႃႈ ႁဝ်းၶႃႈမီးလၢႆးၵၢၼ်တီႈၸၢႆးသႅင်ၸူတ်ႇဝႆႉၼႆၶႃႈဢေႃႈ။ ၵေႃႈႁႂ်ႈၸၢႆးသႅင်ဢၢၼ်ႇၵေႃႈၶႃႈ။ တီႈတူႈႁူမ်ႈႁွမ်းၼမ်ႉၸႂ် ႁႅင်းၵၢၼ်ယၢၼ်မိူင်းၶႃႈ တင်းသဵင်ႈၼႃႇ။ ပွၵ်ႈထီႉၼိုင်ႈ ၶႃႈၶဝ်လႆႈငိုၼ်းယူႇ 65,740 ဝၢတ်ႇၶႃႈ။ ဢၼ်ၼၼ်ႉဢဝ် ပွၵ်ႈၼၼ်ႉဢဝ်သူင်ႇမိူဝ်းၼႃႈတီႈ ပွတ်းဢွင်ႇ တုၵ်ႉသုၵ်ႉသၵ်ႉၵၼ် ပီၵၢႆပီဢွၼ်ၼႆႉၼႃႇ။ ပွၵ်ႈထီႉသွင် ထႅင်ႈ 6 လိူၼ် ပိုတ်ႇမႃးလႆႈငိုၼ်းယူႇ 151,970 ဝၢတ်ႇ။ ဢၼ်ၼၼ်ႉ သိုဝ်ႉယႃၶိုၼ်ႈမိူဝ်း မိူဝ်ႈပီၵၢႆၼႆႉၶႃႈ ၶိုၼ်ႈမိူဝ်းတီႈၼိဝ်းယွၵ်ႉၶႃႈ။ ပွၵ်ႈထီႉသၢမ်ၼႆႉ လႆႈငိုၼ်းယူႇ ၵမ်းၼႆႉၶႃႈ ပွၵ်ႈထီႉသၢမ်ၼႆႉ လႆႈငိုၼ်းယူႇ 165,260 ဝၢတ်ႇၶႃႈ။ ယဝ်ႉၵေႃႈ သမ်ႉမီးပီႈၼွင်ႉတုင်ႉမၢဝ်း ၼႂ်းမိူင်းၶႄႇ ၸွႆႈမႃး ၽၢၼ်ႇမႃးတီႈၸၢႆးဢိၼ်ႇႁဝ်းၶႃႈ တၢင်ႇငိုၼ်း 25,000 ႁူမ်ႈပွင်ၵၼ်လႆႈယူႇ ငိုၼ်း 192,260 ဝၢတ်ႇၶႃႈ။ ငိုၼ်းၵွၼ်ႈၼႆႉ ၶႃႈၶဝ်မႅင်ႇမႃးသိုဝ်ႉယႃ 150,000 ဢၼ်ၼႆႉၶႃႈ။ ထႅင်ႈၵွၼ်ႈၼိုင်ႈသမ်ႉ တၢင်ႇငိုၼ်း 40,000 ၼၼ်ႉ လႆႈသိုဝ်ႉပႃၵပွင် သူင်ႇမိူဝ်းၼႃႈတီႈပွတ်းၵၢင် တီႈသၼ်လွႆၵူၼ်းၶႃႈ။ ဢေႃႈ ယဝ်ႉၵေႃႈ လိူဝ်သေၼၼ်ႉ သမ်ႉမီးပီႈၼွင်ႉ ႁၢႆးၸၢႆးယိင်းၶွင်တူၺ်း ၶဵတ်ႇပလႃႇၶျွင်ႇ ပူၼ်ႉမႃးမိူဝ်ႈဢႃးတိတ်ႉၼႆႉ ၼမ်ႉၼၵ်းမၼ်း 450 ၵီႇလူဝ်ႇၶႃႈ တင်းပိတ်ႉတင်းၽိုၼ်မၼ်း။ ၼႆႉၵေႃႈ ႁဵတ်းယဝ်ႉသူင်ႇ မိူဝ်းတီႈၽွင်းမၼ်း တင်းပႃၵပွင် မိူဝ်ႈဝႃးမိူဝ်ႈသိုၼ်းၼႆႉ ႁွတ်ႈတီႈၸဝ်ႈတီႈပုၼ်ႉဢေႃႈၶႃႈ။ ဢေႃႈ ယဝ်ႉၵေႃႈ သမ်ႉမီးထႅင်ႈ ပုင်ထဝ်ႈ ဢၼ်ၼႆႉၵေႃႈ ၼုမ်ႇႁၢႆးၸၢႆးယိင်း ႁႅင်းၵၢၼ်ယၢၼ်မိူင်း ၼႂ်းၵၢတ်ႇၶွင်တူၺ်း ၵုင်းထဵပ်ႈ ၸွႆႈမႃးထႅင်ႈတႃႇ 800 ၵူႈၶႃႈ။ ဢဝ်မႃးၸွမ်းၼင်ႇၼႆၶႃႈ။ ဢေႃႈ ယဝ်ႉၵေႃႈ မီးထႅင်ႈလၢႆးၵၢၼ်ၼိုင်ႈၵေႃႈ ၼၼ်ႉပဵၼ် ၵႃႈၶဝ်ႈသၢၼ် ယႃႈဢဝ်မႃးသူင်ႇထူပ်းထႅင်ႈ တႃႇ 100 ၵသွပ်ႇ ပဵၼ် 100,000 ဝၢတ်ႇ။ ဢၼ်ယႃၼႆႉ မိူဝ်ႈတီႈၸၢင်ႈၼႆႉဝႃႈ ဢၼ်လီၸွမ်းၸဝ်ႈပဝ်ႈ ၼႂ်းၶူင်းၵၢၼ်တီႈ ၵေႃႉသိုၵ်းၵေႃႉႁၢၼ်ႁဝ်း ၶဝ်ႈႁႃပေႃႈမႄႈၵူၼ်းမိူင်း ၼင်ႇႁိုဝ်မၼ်းၵေႃႈတေပဵၼ်ၽွၼ်းလီ တီႈလီတီႈသုတ်းၼၼ်ႉ မိူဝ်ႈၸၢင်ႈလႆႈၵႅၼ်ႇသူင်ႇမိူဝ်းတၢင်းပုၼ်ႉ ၵမ်းၵူႈမၼ်းသုၵ်ႉသၵ်ႉၸွမ်းတၢင်းၼႆလႄႈ ယဝ်ႉၵေႃႈ တင်းတီႈသႅင်မႃးလူင်ၵေႃႈ လဵဝ်သူင်ႇၶိုၼ်ႈမိူဝ်းတီႈၼိုင်ႈလွႆၵေႃႈ ၵေႃႈလႆႈဝႃႈၵၼ်ဝႃႈ မီးၵႃႈၼႆႉၶႃႈ။ ၸင်ႇဝႃႈၼႃႇ ဢၼ်ၼႆႉ ဢၢပ်ႈယႃႈ ႁႂ်ႈပဵၼ်တၢင်းၵၢၼ် လၢႆးသူတ်းၼႃႇ ဢဝ်သူႇ ဢၼ်ၼႆႉပဵၼ်ဢဝ် ဢဝ်ၵႂႃႇ ၵေႃႈယွၼ်းႁႂ်ႈ ယိၼ်းႁေႃး တူင်ႇၸေႃး တေလႆႈမီး ပီႈၼွင်ႉတင်းၶႄႇ တင်းၵုင်းမၢဝ်း ၶႄႇ တီႈၸႅင်ႈထႆး ထႆး တီႈၸႅင်ႈ ထႆး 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 ၼၼ်ႉၼႃႇ။ ၼႆႉမႃး ဢဵတ်းၵၼ်ၵွၼ်ႇ ၶဝ်ႁႂ်ႈၼမ်ႉၸႂ်ၼႃႇ။ ဝႃႈၶႂ်ႈထၢႆႇၼမ်ႉၵၼ်ၶႃႈၼႃႇ။ ဢၼ်ၼႆႉ ထၢႆႇၵၼ်လႄႈ။